ၵူဝ်းၵၢင်ႉလႄႈတင်း TNLA ၶဝ်ၶႃႈၼေႃႈ တေႁူမ်ႈမိုဝ်းၵၼ်ႁႅဝ်လိုပ်ႈတိုၵ်းပႅတ်ႈ တပ်ႉသိုၵ်း SSPP ၼႆၶႃႈၼေႃႈ။ ဢၼ်ၼႆႉၼႆႉ တေပဵၼ်မႃးတႄႉႁႃႉ ပဵၼ်မႃးတႄႉၼႆၵေႃႈ ႁဝ်းၵေႃႈပႆႇၸၢင်ႈလၢမ်းလႆႈတႄႉတႄႉ ပႆႇႁူႉလႆႈတႄႉၼႄႉတႄႉတေႃႈ ၵူၺ်းၵႃႈ ၶၢဝ်ႇဝွင်ႈဝႅင်ႈတႄႉၵေႃႈ ဢွၵ်ႇမႃးၸိူင်ႉၼၼ်ၼႆၶႃႈၼေႃႈ။ ပေႃးမႃးၶႃႈလၢမ်းတူၺ်း ပေႃးၼႆၸိုင် ၸွင်ႇတေလႅပ်ႈပဵၼ်ၵႂႃႇလႆႈၼႆၵေႃႈ လႅပ်ႈပဵၼ်ၵႂႃႇလႆႈ ပိူဝ်ႇသဵၼ်ႇမၼ်းသုင်ယူႇၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ မိူဝ်ႈၶဝ်သၢမ်ၸုမ်းပီႈၼွင်ႉၶႃႈၼေႃႈ ပိုတ်ႇပၢင်တိုၵ်းတေႃႇသိုၵ်းမၢၼ်ႈ 1027 ၼၼ်ႉၼႆ သမ်ႉဢမ်ႇပႃး SSPP ၶဝ်ႈႁူမ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ SSPP ၼႆႉၵေႃႈ ၶဝ်ႈယူႇပႃးပဵၼ်ၼႂ်းလုၵ်ႈၸုမ်း FPNCC ၸဵတ်းၸုမ်းပွတ်းႁွင်ႇၶႃႈၼေႃႈ။ ၼႂ်းၵႃႈၸဵတ်းၸုမ်းပွတ်းႁွင်ႇၼၼ်ႉ ဢၼ်ယိုဝ်းမၢၼ်ႈသမ်ႉမီးယူႇသၢမ်ၸုမ်းလႄႈ မီးသီႇၸုမ်းၼႆၶႃႈၼေႃႈ။ ဢၼ်ဢမ်ႇယိုဝ်းမၢၼ်ႈသမ်ႉမီးသၢမ်ၸုမ်းၼႆၶႃႈၼေႃႈ။ ဢၼ်ဢမ်ႇယိုဝ်းမၢၼ်ႈသၢမ်ၸုမ်းၼႆႉ ပဵၼ်ၸုမ်းလႂ်ၼႆၶႃႈၼေႃႈ။ တေပဵၼ်ၸုမ်းပီႈၼွင်ႉဝႃႉ UWSA ၶႃႈၼေႃႈ။ သွင်မႃးၵေႃႈ တေပဵၼ်မိူင်းလႃး MNDAA EFF ၼႆၶႃႈၼေႃႈ။ သၢမ်မႃးၵေႃႈ တေပဵၼ် SSPP ၼႆၶႃႈၼေႃႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈၼေႃႈ။ ၶဝ်ႁွင်ႉတူဝ်ၶဝ်ဝႃႈ တပ်ႉသိုၵ်းၸိုင်ႈတႆး SSA ၼႆၶႃႈၼေႃႈ။ ႁွင်ႉတူဝ်ၵဝ်ႇဝႃႈတႄႉၵေႃႈ တပ်ႉသိုၵ်းၸိုင်ႈတႆးယူႇၼႆၶႃႈၼေႃႈ။ ၵူၺ်းၵႃႈ ၸွင်ႇတေႁဵတ်းပၼ်ၵၢၼ် တႃႇၸိူဝ်ႉၸၢတ်ႈဝၢၼ်ႈမိူင်းတႆး ဢၼ်ဝႃႈၼၼ်ႉတႄႉၵေႃႈ ပီႈၼွင်ႉၶဝ်ၵေႃႈ ယႅၵ်ႉတတ်းဢဝ်ႁင်းၵူၺ်းၶႃႈၼေႃႈ။ ႁၼ်ယူႇတၢင်းၼႃႈတႂ်ႈတႃ ႁင်းၽႂ်ႁင်းမၼ်းၵူႈၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ဢမ်ႇတိုၵ်းမၢၼ်ႈသမ်ႉမီး ဢၼ်ဢမ်ႇတိုၵ်းမၢၼ်ႈၼၼ်ႉ မီးသၢမ်ၸုမ်း ႁဝ်းၶႃႈလၢတ်ႈၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉ ဢၼ်တိုၵ်းမၢၼ်ႈသမ်ႉ မီးသီႇၸုမ်း သၢမ်ၸုမ်းလႂ်ၼႆၶႃႈၼေႃႈ။ ၼိုင်ႈ တေမီးပီႈၼွင်ႉၶၢင်ၶႃႈၼေႃႈ KIA ၶႃႈၼေႃႈ။ သွင် ပလွင် TNLA ၶႃႈၼေႃႈ။ သၢမ် ၵူဝ်းၵၢင်ႉ MNDAA ၶႃႈၼေႃႈ။ သီႇ ယၶႅင်ႇ AA သီႇၸုမ်းၼႆႉသမ်ႉတိုၵ်းမၢၼ်ႈၼႆၶႃႈၼေႃႈ။ ၵူၺ်းၵႃႈ သီႇၸုမ်းသေတႃႉၼႆၵေႃႈ တႃႇသၢမ်ၸုမ်းၼႆႉသမ်ႉ ႁူမ်ႈႁွမ်းမိုဝ်းၵၼ်ႁေလႄႈ တိုၵ်းမၢၼ်ႈၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ပၢင်တိုၵ်းႁွင်ႉဝႃႈ 1027 ၼႆၶႃႈၼေႃႈ။ ၶဝ်တိုၵ်းၵၼ် မိူဝ်ႈဝၼ်းထီႉ 27 လိူၼ်ထီႉ 10 ၶႃႈၼေႃႈ ပီ 2024 ၼႆၶႃႈၼေႃႈ။ တေၸႃႉပိုတ်ႇပၢင်တိုၵ်းတေႃႇမၢၼ်ႈၼႆၶႃႈၼေႃႈ။ ၶၢဝ်းတၢင်းၵေႃႈ လႆႈမႃးယူႇတီႈ ပေႃးၸမ်ပီယဝ်ႉၶႃႈၼေႃႈ ၸမ်ပီယဝ်ႉၶႃႈ။ ပေႃးလိူၼ်ထီႉ 10 ၵေႃႈ ထႅင်ႈယူႇမွၵ်ႈ 3-4 လိူၼ်ၵေႃႈ ထိုင်ပီၶႃႈၼေႃႈ။ ဢၼ်ႁူမ်ႈႁွမ်းၵၼ်သေတိုၵ်းသမ်ႉ မီးယူႇသၢမ်ၸုမ်းၼႆၶႃႈ။ ၸုမ်းလႂ်ၼႆ ၸုမ်းပလွင် TNLA လႄႈတင်းၸုမ်းၵူဝ်းၵၢင်ႉ MNDAA လႄႈတင်းၸုမ်းၶၢင် KIA ၼႆၶႃႈၼေႃႈ။ သၢမ်ၸုမ်းၼႆႉ ဢွၵ်ႇၼႃႈဢွၵ်ႇတႃႁႅဝ်လႄႈတိုၵ်းၶႃႈၼေႃႈ။ ဢၼ်ဢမ်ႇဢွၵ်ႇၼႃႈဢွၵ်ႇတႃသေ ၶဝ်ႈႁူမ်ႈတိုၵ်းသမ်ႉ ၸွင်ႇမီးၼႆၶႃႈၼေႃႈ။ မီးယူႇၼႆၶႃႈၼေႃႈ။ မီးၸုမ်းလႂ်ၼႆ တေပဵၼ်ၸုမ်း PDF မၢၼ်ႈၶႃႈၼေႃႈ။ PDF မၢၼ်ႈၼႆႉၵေႃႈ ပဵၼ်ဝၢၼ်ႈၵျွင်းၶဝ် ဢမ်ႇပေႃးမႅၼ်ႈၵၼ်တင်းသိုၵ်းမၢၼ်ႈ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၼႆႉ ယိုတ်းဢႃႇၼႃႇဢမ်းၼၢတ်ႈသေ ၸုမ်းဝၢၼ်ႈၵျွင်းသမ်ႉ ၶႂ်ႈႁဵတ်းမိူင်းတီႇမူဝ်ႇၶရေႇသီႇၼႆၶႃႈၼေႃႈ။ မၢၼ်ႈသမ်ႉ ဢမ်ႇၶႂ်ႈဢဝ်ပိူင်တီႇမူဝ်ႇၶရေႇသီႇ ဢုပ်ႉပိူင်ႇမိူင်း ၶႂ်ႈဢဝ်ဝႃႇတၶွမ်ႇမိဝ်ႇၼိတ်ႉ ဢုပ်ႉပိူင်ႇမိူင်းၼႆၶႃႈၼေႃႈ။ ၸုမ်းဝၢၼ်ႈၵျွင်း ဢွင်ႇသၢၼ်းသူႉၵျီႇၶဝ်သမ်ႉ ၶႂ်ႈဢဝ်ပိူင်တီႇမူဝ်ႇၶရေႇသီႇ ဢုပ်ႉပိူင်ႇမိူင်းၼႆၶႃႈၼေႃႈ။ ပေႃးဝႃႈသိုၵ်းမၢၼ်ႈၼႆႉ ၺွပ်းပႅတ်ႈဢွင်ႇသၢၼ်းသူႉၵျီႇ ဢဝ်ၶဝ်ႈၶွၵ်ႈ ပေႃးၼႆၸိုင် ၸဵမ်ဝၢၼ်ႈၵျွင်းၶဝ်လႄႈ ၵူၼ်းဝၢၼ်ႈၵူၼ်းမိူင်းဢွၼ် လုၵ်ႉႁိုၼ်ႇၼႄၵၢင်ၸႂ် တင်းမူတ်းတင်းသဵင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢွင်ႇသၢၼ်းသူႉၵျီႇၼၼ်ႉ ပေႉပၢင်လိူၵ်ႈတင်ႈမႃးသွင်ပၢင်ယဝ်ႉၼႆၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈၶဝ်ၵေႃႈ ဢမ်ႇၶႂ်ႈႁႂ်ႈပဵၼ် ဢွင်ႇသၢၼ်းသူႉၵျီႇ ပဵၼ်တီႈၽူႈၵိူဝ်းၵုမ်ၵႂႃႇထႅင်ႈ၊ ဢမ်ႇၶႂ်ႈႁႂ်ႈဢွင်ႇသၢၼ်းသူႉၵျီႇၶဝ် ပဵၼ်လူင်ပွင်ၸိုင်ႈၵႂႃႇထႅင်ႈၼႆလႄႈ ၸင်ႇလႆႈၺွပ်းတူဝ်ဢွင်ႇသၢၼ်းသူႉၵျီႇ ၵႂႃႇမိူဝ်ႈပီ 2021 ၼႆၶႃႈၼေႃႈ။ ႁဵတ်းၼၼ်သေလႄႈ ၵမ်းၼႆႉၼႆ ဝၼ်းထီႉ 1 ၶႃႈၼေႃႈ လိူၼ်ထီႉ 2 ပီ 2021 ၼႆႉ ၶဝ်ၺွပ်းတူဝ်ဢွင်ႇသၢၼ်းသူႉၵျီႇ ၶဝ်ႈၶွၵ်ႈၵႂႃႇၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ်ယၢမ်းလိုၵ်ႉၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ ဢၢႆႈၸၢႆးၼႆၶႃႈၼေႃႈ ဢၢႆႈၸၢႆး ၸိုဝ်ႈၾဵတ်ႉပုၵ်ႉၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ယၢမ်းၶမ်ႈၶိုၼ်းလိုၵ်ႉၼႆၶႃႈၼေႃႈ။ ၸိူဝ်းဢၼ်ၼွၼ်းလပ်းၵႂႃႇၼႆၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၶႃႈၵေႃႈတေၶိုၼ်ႈဢဝ်တၢင်း ယူႇထုပ်ႉၶႃႈၼေႃႈ။ ၶိုၼ်ႈတူၺ်းယွၼ်ႉလင်တၢင်း ယူႇထုပ်ႉၵေႃႈလႆႈ ဢမ်ႇၼၼ်ၵေႃႈ တၢင်းၾဵတ်ႉပုၵ်ႉၵေႃႈလႆႈၼႆၶႃႈၼေႃႈ။ ၵမ်းၼႆႉၼႆ ၸုမ်းဢွင်ႇသၢၼ်းသူႉၵျီႇၶဝ် လွၼ်ႉၵျွင်းၶဝ်ၼႆႉၵေႃႈ လုၵ်ႉႁိုၼ်ႇၼႄၵၢင်ၸႂ် ၼႂ်းၵဵဝ်ႇၵၢင်ဝဵင်း ၵူႈတီႈၵူႈတၢင်း ၼႂ်းမိူင်းမၢၼ်ႈပွတ်းပိုၼ်ႉၶႃႈၼေႃႈ။ ၸဵမ်ယၢၼ်ႇၵုင်ႇ မၼ်းတလေး ၼေႇပျီႇတေႃႇၶႃႈၼေႃႈ။ ၵူႈတီႈၵူႈတၢင်းၶႃႈ ၸဵမ်ၼႂ်းမိူင်းမၢၼ်ႈပွတ်းပိုၼ်ႉၶႃႈၼေႃႈ။ ၵမ်းၼႆႉ မၢၼ်ႈၶဝ်သမ်ႉ ဢမ်ႇၵျိူၵ်ႈ ဢမ်ႇႁၢၼ်ႉၸႂ်ၼႆၶႃႈၼေႃႈ။ ဢဝ်ၵွင်ႈယိုဝ်းၼႆၶႃႈၼေႃႈ။ ၵူၼ်းဢွၵ်ႇမႃးၼႄၵၢင်ၸႂ် ယိုဝ်းၵေႃႈ ႁူဝ်လၢႆလၢႆၼႆၶႃႈၼေႃႈ။ ဢၼ်တၢႆၵႂႃႇၵေႃႈ ၼမ်ၼႃႇ ဢၼ်ႁူဝ်ႁဵင်မၼ်းၼႆၶႃႈၼေႃႈ။ တၢႆၵႂႃႇ 6000 ပၢႆၼႆၶႃႈၼေႃႈ။ ၵမ်းၼႆႉၼႆ ၸုမ်းလွၼ်ႉၵျွင်းၶဝ်ၵေႃႈ ဢမ်ႇႁၢၼ်ႉၸႂ် ၶဝ်ႈထိူၼ်ႇၶဝ်ႈပႃႇ ၵႂႃႇယိုဝ်းၵွင်ႈၵၢင်ႇလၢၵ်ႈၼၢၵ်ႈ တီႈပီႈၼွင်ႉၸၢဝ်းတဢၢင်း TNLA ၶဝ်ၶႃႈၼေႃႈ လႄႈတင်းၶၢင် KIA ယဝ်ႉၵေႃႈ ၶဝ်ႈႁူမ်ႈပႃးယၢင်းလႅင်ၶႃႈၼေႃႈ KNDF ၸိူဝ်းၼႆႉၶႃႈၼေႃႈ ယဝ်ႉၵေႃႈ KNU ၸိူဝ်းၼႆႉၶႃႈၼေႃႈ။ ဢၼ်ၸမ်တၢင်းယၢင်းၵေႃႈ ၵႂႃႇၶဝ်ႈၸွမ်းယၢင်း၊ ၸမ်တၢင်းၶၢင်ၵေႃႈ ၵႂႃႇၶဝ်ႈၸွမ်းၶၢင်၊ ၸမ်ယၢၵ်ႈၶႅင်ႇၵေႃႈ ၶဝ်ႈႁူမ်ႈယၢၵ်ႈၶႅင်ႇၶႃႈၼေႃႈ၊ ၸမ်ပလွင်ၵေႃႈ ၶဝ်ႈႁူမ်ႈပလွင်ၼႆလႄႈ မိူဝ်ႈပၢင်တိုၵ်း 1027 ပွတ်းႁွင်ႇၼႆႉၼႆၵေႃႈ ပႃး PDF တင်းၼမ်လႄႈတင်းလၢႆၼႆၶႃႈၼေႃႈ။ ၵူၺ်းၵႃႈ ဢၼ်ဢွၵ်ႇၸိုဝ်ႈတႄႉ တေမီးသၢမ်ၸုမ်းၼႆၶႃႈၼေႃႈ။ ၸုမ်းပလွင်လႄႈတင်းၸုမ်းၵူဝ်းၵၢင်ႉလႄႈတင်းၸုမ်းၶၢင်ၼႆၶႃႈၼေႃႈ။ ဢဝ်ၶၢင်ၼႆႉ သမ်ႉယိုဝ်းၵူၺ်းမၼ်းၼႆၶႃႈ။ ၶၢင်လႄႈတင်း PDF ၼႆႉ ႁူမ်ႈၵၼ်ယိုဝ်းမၢၼ်ႈႁင်းၵူၺ်းၶႃႈၼေႃႈ။ ယိုဝ်းတင်းပမေႃႇ မြစ်ႉၸီးၼႃး ဢိၼ်းတေႃႇၵျီး ၸိူဝ်းၼႆႉၶႃႈၼေႃႈ၊ သၵၢႆးတၢႆး ၸိူဝ်းၼႆႉၶႃႈၼေႃႈ၊ တၢင်းမိူင်းမိတ်ႈ ၸိူဝ်းၼႆႉၵေႃႈ ပႃးၶၢင်မိူၼ်ၵၼ်။ ၶၢင်လႄႈတင်း PDF ႁူမ်ႈၵၼ်သေယိုဝ်းၶႃႈၼေႃႈ။ ၵမ်းၼႆႉ သၢမ်ၸုမ်းပီႈၼွင်ႉ ၵူဝ်းၵၢင်ႉ ပလွင် လႄႈတင်း ယၶႅင်ႇ AA ၼႆႉ သၢမ်ၸုမ်းတင်း PDF ႁူမ်ႈၵၼ်သေယိုဝ်း သိမ်းလႆႈတပ်ႉမၢၼ်ႈတင်းၼမ်တင်းလၢႆၼႆၶႃႈၼေႃႈ။ သိမ်းလႆႈပႃးတင်းၵႃးတႅင်ႇ တင်းတရူၼ်း ၵူႈသမ်ႇသႅၼ်းပိူင်ၶႃႈၼေႃႈ။ ယိုတ်းလႆႈတိူင်းသိုၵ်းလႃႈသဵဝ်ႈပႃးၼႆၶႃႈၼေႃႈ။ ႁဵတ်းၼၼ်ႁေလႄႈ ၵူၺ်းၵႃႈဝႃႈ ၼႂ်းၵၢၼ်ပတိပတ်ႉၵၢၼ် 1027 ၼႆႉၼႆ ၵေႃႈဝႃႈ ၶဝ်လႆႈမီးၽႅၼ်ၵၢၼ် ၶႂ်ႈလိုပ်ႈပႅတ်ႈသိုၵ်းတႆးႁဝ်း ဢွၼ်တၢင်းၼႆႉၵေႃႈ ၶဝ်ၶႂ်ႈလိုပ်ႈပႅတ်ႈသိုၵ်းတႆး RCSS ႁဝ်း တင်းပွတ်းႁွင်ႇ။ ၵူၺ်းၵႃႈဝႃႈ ယၢမ်းၽွင်းမိူဝ်ႈၼၼ်ႉ တင်းတပ်ႉသိုၵ်းတႆး SSA ၶႃႈၵေႃႈ ႁူႉတၢမ်းၵဵမ်းၽႅၼ်ၵၢၼ် ၶွင်ၸုမ်းယိပ်းၵွင်ႈၵၢင်ႇပွတ်းႁွင်ႇ။ ပေႃးၶဝ်တိုၵ်းႁင်းၵူၺ်းၼႆ ၶဝ်တေလိုပ်ႈသိုၵ်းတႆးႁဝ်းၶႃႈ ၶူဝ်းလၢႆးၼၼ်ႉ မၼ်းတဵမ်ထႅဝ်တီႈလၢႆးၶႃႈ မၼ်းတဵမ်ထႅဝ်တီႈသီႇပေႃႉ ၵျွၵ်ႉမႄးၵူၺ်း။ ၵွပ်ႈၼၼ် သိုၵ်းတႆး SSA ၶႃႈ ၸင်ႇၵွႆႈႁူႉၸၵ်း ႁူႉၶိုတ်းတၼ်း လွၵ်းလၢႆးၽႅၼ်ၵၢၼ် ၶွင်ၸုမ်းၸိူဝ်းၼၼ်ႉလႄႈ ၸင်ႇၵွႆႈၶဝ်ႈၵႂႃႇ ၸင်ႇၵွႆႈၶဝ်ႈၵႂႃႇ ႁူမ်ႈၸွမ်းပၢင်တိုၵ်းသေ ၸင်ႇလႆႈ တပ်ႉသိုၵ်းတႆး SSA ၶႃႈၵေႃႈ ၸီႉသင်ႇႁႂ်ႈ သိုၵ်းလွႆၶဝ်ၸိူဝ်းၼၼ်ႉ ႁႂ်ႈၵိုတ်းႁွတ်ႈထိုင်တီႈၵျွၵ်ႉမႄးၵူၺ်း တေဢမ်ႇပၼ်လူင်းမႃးတၢင်းပွတ်းၸၢၼ်းလႆႈထႅင်ႈၼႆ။ ၼႆလႄႈဝႃႈ တၢင်းသိုၵ်းတႆးႁဝ်းၶႃႈ SSA ၵေႃႈ ႁူႉတၼ်းၵဵမ်းၽႅၼ်ၵၢၼ် ၶွင်သိုၵ်းလွႆၶဝ် ၸုမ်းယိပ်းၵွင်ႈၵၢင်ႇပွတ်းႁွင်ႇၼၼ်ႉၶႃႈၼႃႇ။ လႄႈၵွပ်ႈၼၼ် မိူဝ်ႈၽႅၼ်ၵၢၼ် 2021 ၼႆႉ ၶဝ်ဢမ်ႇဢွင်ႇယဝ်ႉလႄႈၼႆ ၵမ်းၼႆႉ ၶဝ်ၵေႃႈ ပိုတ်ႇပၢင်တိုၵ်းၸူးသိုၵ်းမၢၼ်ႈ တႄႉတႄႉဝႃႈ ပိုတ်ႇပၢင်တိုၵ်းၸူးသိုၵ်းမၢၼ်ႈသေတႃႉၵေႃႈ ၶဝ်ၵေႃႈ ဢမ်ႇလႆႈသင်ထႅင်ႈ။ ၵမ်းၼႆႉၵေႃႈ ၶဝ်ၶိုၼ်းမႃး ၶဝ်ၶိုၼ်းလွၵ်းလၢႆးၽႅၼ်ၵၢၼ်ၵဝ်ႇၶဝ်ၶိုၼ်း တေမႃးႁူမ်ႈၵၼ်သေ တေလမ်းတိုၵ်းပႅတ်ႈထႅင်ႈ တပ်ႉသိုၵ်းတႆး SSA ၶႃႈ တင်းပွတ်းႁွင်ႇ။ ၵွပ်ႈပိူဝ်ႈသင် ၵေႃႈဝႃႈၼၼ် ၽႅၼ်ၵၢၼ်ၶဝ် တႃႇတေၵုမ်းထိင်းပွတ်းႁွင်ႇ မၼ်းပႆႇဢွင်ႇၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ပေႃးဝႃႈတူၺ်းၸိူင်ႉၼႆယဝ်ႉၼႆၸိုင် လွင်ႈဝႃႈ ၶဝ်တေပိုတ်ႇတိုၵ်း ႁႂ်ႈတပ်ႉသိုၵ်းတႆးၶႃႈ ဢွၵ်ႇၵႂႃႇ တင်းပွတ်းႁွင်ႇ ႁႂ်ႈသဵင်ႈၼၼ်ႉ ပၢင်တိုၵ်းတႄႉ တေၸၢင်ႈယႂ်ႇလူင်ၶႃႈ။ ပၢင်တိုၵ်းတေၸၢင်ႈယႂ်ႇလူင် ပၢင်တိုၵ်းတေၸၢင်ႈႁၢဝ်ႈႁႅင်းလူင်။ ယၢမ်းၽွင်းမိူဝ်ႈၸိူင်ႉၼႆၼႆႉ ႁဝ်းၶႃႈ ၵူၼ်းမိူင်းတႆးတင်းသဵင်ႈ ပဵၵ်ႉသမ်ႉဝႃႈ ႁဝ်းၶႃႈ ဢမ်ႇႁၵ်ႉတပ်ႉသိုၵ်းတႆး SSA ၶႃႈ ပွတ်းႁွင်ႇၼႆသေတႃႉၵေႃႈ ၵဝ်ၶႃႈတႄႉ ၶႂ်ႈတုၵ်းယွၼ်း ပီႈၼွင်ႉၵူၼ်းတႆး ၸိူဝ်းပၼ်ႁႅင်း ပီႈၼွင်ႉၶူဝ်းလၢႆးၶဝ် ၵူႈၵေႃႉ ၶႂ်ႈတုၵ်းယွၼ်းဝႆႉထၢၼ်ႈတၢင်း။ ယၢမ်းၽွင်းမိူဝ်ႈ တပ်ႉသိုၵ်းတႆး SSA ၶႃႈ သင်ဝႃႈလႆႈၶဝ်ႈပၢင်တိုၵ်းတႄႉတႄႉၼႆၸိုင် ယွၼ်းႁႂ်ႈသူၸဝ်ႈ ၸိူဝ်းပၼ်ႁႅင်း ၸုမ်းၶူဝ်းလၢႆးၼၼ်ႉၼႆႉ ႁႂ်ႈမႆႉၼမ်ႉၸႂ်တႆးသေ တုၵ်းယွၼ်းႁႂ်ႈၸုမ်း RCSS ၶဝ် ႁႂ်ႈၵိုတ်းယင်ႉပၼ် ယႃႇပေပိုတ်ႇပၢင်တိုၵ်းၸူး တပ်ႉသိုၵ်းတႆးႁဝ်းၶႃႈတင်း။ ၵွပ်ႈၼၼ် သိုၵ်းတႆး SSA ၶႃႈ ၸင်ႇၵွႆႈႁူႉၸၵ်း ႁူႉၶိုတ်းတၼ်း လွၵ်းလၢႆးၽႅၼ်ၵၢၼ် ၶွင်ၸုမ်းၸိူဝ်းၼၼ်ႉလႄႈ ၸင်ႇၵွႆႈၶဝ်ႈၵႂႃႇ ၸင်ႇၵွႆႈၶဝ်ႈၵႂႃႇ ႁူမ်ႈၸွမ်းပၢင်တိုၵ်းသေ ၸင်ႇလႆႈ သိုၵ်းလွႆလႄႈတင်း သိုၵ်းၵူဝ်းၵၢင်ႉ မီးၽႅၼ်ၵၢၼ် တေႁူမ်ႈၵၼ်သေ တိုၵ်းယိုဝ်းပႅတ်ႈ သိုၵ်းတႆးႁဝ်း SSA ပွတ်းႁွင်ႇၼႃႇ။ လွၵ်းလၢႆးၼႆႉၼႆႉ ၶဝ်ႈမႃးတူၺ်းၼႂ်းၽႅၼ်ၵၢၼ်ၶဝ် မိူဝ်ႈပီ 2021 ၼၼ်ႉ မၼ်းဢွင်ႇၼၼ်ႉၶႃႈၼႃႇ။ ၵေႃႈဝႃႈ ၶဝ်လႆႈမီးၽႅၼ်ၵၢၼ် ၶႂ်ႈလိုပ်ႈပႅတ်ႈသိုၵ်းတႆးႁဝ်း ဢွၼ်တၢင်းၼႆႉၵေႃႈ ၶဝ်ၶႂ်ႈလိုပ်ႈပႅတ်ႈသိုၵ်းတႆး RCSS ႁဝ်း တင်းပွတ်းႁွင်ႇ။ ၵူၺ်းၵႃႈဝႃႈ ယၢမ်းၽွင်းမိူဝ်ႈၼၼ်ႉၼႆႉ တင်းတပ်ႉသိုၵ်းတႆး SSA ၶႃႈၵေႃႈ ႁူႉတၼ်းၵဵမ်း ၽႅၼ်ၵၢၼ်ၶွင်ၸုမ်းယိပ်းၵွင်ႈၵၢင်ႇပွတ်းႁွင်ႇ။ ပေႃးၶဝ်တိုၵ်းႁင်းၵူၺ်းၼႆ ၶဝ်တေလိုပ်ႈသိုၵ်းတႆးႁဝ်းၶႃႈ။ ၶူဝ်းလၢႆးၼႆႉ မၼ်းပဵၼ်ထႅဝ်တီႈလၢႆးၶႃႈ။ ၶေႃႈၵႂၢမ်းၼႆႉၶႃႈ ပီႈၼွင်ႉၶဝ် ဢၼ်ၼႆႉ ပိူၼ်ႈႁွင်ႉဝႃႈ ဢဝ်လီသႂ်ႇတူဝ်ၶႃႈၼေႃႈ။ ၵႂၢမ်းထႆး ပိူၼ်ႈႁွင်ႉဝႃႈ ဢဝ်လီသႂ်ႇတူဝ် ဢဝ်ၸူဝ်ႉသႂ်ႇၵူၼ်းဢိုၼ်ႇၼႆၶႃႈၼႃႇ။ ဢဝ်လီသႂ်ႇတူဝ် ယဝ်ႉၵေႃႈ ဢဝ်တၢင်းႁၢႆႉၼၼ်ႉ ဢဝ်သႂ်ႇပၼ်ပိူၼ်ႈၼႆၶႃႈဝႃႈ။ ဢၼ်မိူဝ်ႈပၢင်တိုၵ်း မိူဝ်ႈပိူၼ်ႈယိုဝ်း RCSS ပွတ်းႁွင်ႇၼၼ်ႉၼႆၶႃႈဝႃႈၼႃႇ ၶႃႈတေၶိုၼ်းမႃး မႄးသပ်းလႅင်းပၼ်ဢိတ်းၶႃႈၼေႃႈ။ မၼ်းတေသလပ်းသပ်းသွၼ်ႉၵၼ်ၶႃႈၼႃႇ တီႈၼႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇပွတ်းႁွင်ႇ မိူၼ်ၸိူင်ႉၼင်ႇ TNLA ၶဝ် ၵူဝ်းၵၢင်ႉၶဝ်ၸိူဝ်းၼႆႉ ၶဝ်ယိုဝ်း RCSS ၼႆႉ ၶဝ်တေႁႂ်ႈ RCSS သုတ်ႉႁူၼ်ထွႆၵႂႃႇပွတ်းၸၢၼ်း ႁဝ်းဢၼ် ပူၼ်ႉၵႂႃႇလၢႆးၶၢမ်ႈမိူင်းၵိုင် ဢၢင်ႈမႃးၽႅဝ်လွႆတႆးလႅင်းၼႆဝႃႈ။ ယွၼ်ႉပိူဝ်ႈဝႃႈ ၵူဝ်ပိူၼ်ႈယိုဝ်း RCSS ၽႅဝ်လွႆတႆးလႅင်းၼႆလႄႈ SSPP ဢမ်ႇၶိုၼ်းၵႂႃႇယိုဝ်းၸွႆႈ TNLA ၼႆၶႃႈဝႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ဢဝ်လီသႂ်ႇတူဝ်ၶႃႈၼႃႇ။ ပေႃးဝႃႈမၼ်းၵူဝ်ပိူၼ်ႈယိုဝ်း RCSS ယူႇတႄႉၶႃႈၼႃႇ မၼ်းလူဝ်ႇလႆႈမႃးၶဝ်ႈႁူမ်ႈ RCSS ယဝ်ႉ ၶိုၼ်းယိုဝ်း TNLA ၶႃႈၼႃႇ။ မၼ်းဝႃႈ သိုၵ်းပွတ်းႁွင်ႇၼႆႉ ၶဝ်ဢမ်ႇၶႂ်ႈလႆႈ RCSS ယဝ်ႉ၊ ၶဝ်တေဢၢၼ်းယိုဝ်း RCSS ၼႆႉ ထိုင်ႁူဝ်မိူင်း ထိုင်မိူင်းတေႃႉမိူင်းထႃး ထိုင်လွႆတႆးလႅင်းၼႆႉ။ ၵူၺ်းၵႃႈ SSPP ၼႆႉ ႁူႉတၼ်းႁႅဝ်လႄႈ ၶဝ်ႈပၢင်တိုၵ်းၵႂႃႇၸွမ်း ၵႂႃႇယိုဝ်းၸွႆႈတင်း TNLA ၶဝ်ၼႆဝႃႈၼႃႇ။ ယဝ်ႉၵေႃႈ ၵူဝ်းၵၢင်ႉၶဝ်ၼႆႉ မိူဝ်ႈၼၼ်ႉၼႆႉ ဢမ်ႇပႃးၵူဝ်းၵၢင်ႉၶႃႈၼႃႇ။ ဢၼ်တီႈၶႃႈႁူႉမႃးတႄႉ ၶႃႈႁူႉမႃးၼႆႉတႄႉ သိုၵ်း RCSS လႄႈတင်း TNLA ယိုဝ်းၵၼ် သွင်ၸုမ်း မိူဝ်ႈတႄႇၼႆႉၶႃႈၼႃႇ။ SSPP ၼႆႉ ပႆႇၶဝ်ႈယိုဝ်းၸွမ်း။ ၵမ်းလိုၼ်းသုတ်းမႃးၼႆႉ TNLA ၼႆႉဝႃႈ မႃးလႄႈ မႃးယိုဝ်းၸွႆႈႁဝ်းလႄႈ ပွတ်းႁွင်ႇၼႆႉ ၼႃႈတီႈႁဝ်းၼႆႉ ႁဝ်းလူဝ်ႇလႆႈၽွမ်ႉၵၼ်ၵႅတ်ႇၶႄ။ ၵမ်းလိုၼ်းသုတ်းမႃးၵေႃႈ ၵူၺ်းၵႃႈ ၶဝ်ၵေႃႈလၵ်ႉယိုဝ်းၸွႆႈၵၼ်ယူႇ ၶဝ်ဢမ်ႇဢွၵ်ႇၼႃႈဢွၵ်ႇတႃၶႃႈၼႃႇ။ ၵမ်းလိုၼ်းမႃး ၶၢဝ်ႇၼႆႉ မၼ်းႁူဝ်ၶႃႈၼႃႇၼေႃႈ။ ဢၼ်တီႈၶဝ်ထၢႆႇၶလိပ်ႉဝီႇတီႇဢူဝ်ႇလူင်းမႃး ဢၼ်ၸွမ်းၼႂ်းဝၢင်းၵၢၼ်ဝၢင်းၵျွင်း တီႈၶဝ်ယိုဝ်းၵၼ်ၼၼ်ႉၶႃႈၼႃႇ။ တၢင်းယၢၼ်ႇၵိၼ်းတွင်ႇၶဝ်ၸိူဝ်းၼႆႉၶႃႈၼေႃႈ၊ တၢင်း တေႃႉသၢင်ႇမိူင်းၵုင်းၸိူဝ်းၼႆႉ တေမီးၶဝ်တေထၢႆႇၶလိပ်ႉဝီႇတီႇဢူဝ်ႇဝႆႉႁႃႉ ဢဝ်လူင်းၾဵတ်ႉပုၵ်ႉ ၶၢဝ်ႇမၼ်းၵေႃႈ ႁွတ်ႈၵႂႃႇၼိူဝ်ဢွၼ်ႇလၢႆးၼႃႇ ဢမ်ႇၸၢင်ႈႁဵတ်းႁိုဝ် ပိတ်းၶၢဝ်ႇၶႃႈၼႃႇ။ ၵမ်းလိုၼ်းသုတ်းမႃး TNLA လႄႈတင်း SSPP ၼႆႉ ဢွၵ်ႇၼႃႈဢွၵ်ႇတႃ ယိုဝ်းပဵၼ်တႄႉပဵၼ်ဝႃႈ ၵူၺ်းၵႃႈ ယိုဝ်းပဵၼ်တႄႉပဵၼ်ဝႃႈၵေႃႈ သမ်ႉဢမ်ႇပေႉ RCSS လႆႈၶႃႈၼေႃႈ။ ၽွင်းၼၼ်ႉၵေႃႈ ဢုတ်ႉတမၵေႃႈ ဢွၵ်ႇမႃးလႃႇပေႇၸႂ်ၶႃႈၼေႃႈ၊ ဢွၵ်ႇမႃးၸီႉသၢႆႉၸီႉၶႂႃ ၶူဝ်းလၢႆးပေႇၸႂ် ၸဝ်ႈႁဝ်းၶဝ် လူဝ်ႇပႂ်ႉတၢင်းၼႆႉ လူဝ်ႇၵႂႃႇတၢင်းၼႆႉၼႆ မၼ်းလၢတ်ႈသိုဝ်ႈၼႃႇ ဢႃႇလႃႇ ဢုတ်ႉတမၵေႃႈၼႃႇ ဝၢင်းမဵဝ်း ၶၢဝ်ႇဝၢင်းမဵဝ်းၼႆႉ လၢတ်ႈသိုဝ်ႈၵေႃႈဢမ်ႇလီ။ ပေႃးႁဝ်းတူၺ်းတႄႉၵေႃႈ ဝႃႈမၼ်းပဵၼ်ၸႂ်ၶူဝ်းလၢႆး ႁဝ်းလၢတ်ႈပၼ်ၶူဝ်းလၢႆးၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇဝႃႈ မၼ်းႁႅမ်ၶူဝ်းလၢႆးတၢင်းဢွမ်ႈၵေႃႈၶႃႈၼႃႇ၊ မိူၼ်ၸိူင်ႉဢုတ်ႉတမဢွၵ်ႇၶၢဝ်ႇၼႆႉၶႃႈၼေႃႈ။ ပိူၼ်ႈတေႁဵတ်းမႃးလႃႇ ပိူၼ်ႈႁူႉဝႃႈ ဢေႃႈ ၶူဝ်းလၢႆးၼႆႉ မၼ်းယူႇၸုတ်ႇၼႆႉ ယူႇတီႈၼႆႈၼႆ ပိူၼ်ႈမႃးထႅင်ႈတၢင်ႇတၢင်းႁေ ပိူၼ်ႈမႃးတၢပ်ႈပၼ်ၶူဝ်းလၢႆးႁေၶႃႈၼႃႇ။ ၵမ်းလိုၼ်းသုတ်းမႃး ၶူဝ်းလၢႆးၼႆႉၵေႃႈ လႆႈၵွႆပွတ်းႁွင်ႇၶႃႈၼေႃႈ။ ဢၼ်ၼႆႉ ပေႃးႁဝ်းတေဝႃႈ ဢုတ်ႉတမ ပဵၼ်ၸႂ်ၶူဝ်းလၢႆးၼႄႇၼႆၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ၊ ပဵၼ်ၸႂ်ၶူဝ်းၶဵဝ်ၼႄႇၼႆၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ မဵဝ်းဢုတ်ႉတမ ႁဵတ်းၵၢၼ်ၶၢဝ်ႇ တီႈပူၼ်ႉမႃးၼႆႉ မၼ်းလၢတ်ႈသိုဝ်ႈပူၼ်ႉတီႈၶႃႈၼေႃႈ၊ လၢတ်ႈသိုဝ်ႈပူၼ်ႉတီႈ ဢဝ်ပိူၼ်ႈႁူႉတီႈယူႇၶူဝ်းလၢႆးႁေၵေႃႈ ပိူၼ်ႈဝႅတ်ႉဝႅင်းၶူဝ်းလၢႆး တေႃႇထိုင်ၶူဝ်းလၢႆး ပေႃးလႆႈသုမ်းၼၼ်ႉၶႃႈၼႃႇ။ ၶၢဝ်ႇဝၢင်းမဵဝ်းၵေႃႈ ဢၼ်လီလပ်ႉၵေႃႈ လူဝ်ႇလီလပ်ႉၶႃႈၼေႃႈ၊ ဢၼ်ဢမ်ႇလီလပ်ႉၵေႃႈ ဢမ်ႇလူဝ်ႇလပ်ႉၶႃႈၼႃႇ။ မၼ်းမီးၶၢဝ်ႇလပ်ႉလႄႈ ၶၢဝ်ႇဢမ်ႇလပ်ႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈၸိူင်ႉၶၢဝ်ႇဢုတ်ႉတမၼႆႉတႄႉၵေႃႈ မီးပၢၵ်ႇၵေႃႈ ၵွႆတင်းပၢၵ်ႇ၊ မီးႁဵင်ၵွႆတင်းႁဵင်ၶႃႈၼေႃႈ၊ မီးမိုၼ်ႇၵွႆတင်းမိုၼ်ႇ။ ၸဝ်ႈႁဝ်းၶဝ် လူဝ်ႇသွၵ်ႈတိၼ်လၢႆၵူႈ လၢႆပၢၵ်ႇၵူႈ လၢႆႁဵင်ၵူႈ လၢတ်ႈမႃးၶႃႈ တေသိုဝ်ႉပၼ် ႁမ်ႉဢွၵ်ႇလၢႆႉသူတ်ႇလူင်ၼႆႉၼႃႇ။ ပိူၼ်ႈၵေႃႈ ၶၢတ်ႈလၢမ်းလႆႈဝႃႈ ဢဵၼ်ႁႅင်းသိုၵ်းၶူဝ်းလၢႆးၼႆႉ မီးယူႇၵူၼ်းမွၵ်ႈ 200-300 မီးယူႇတၢင်းၼၼ်ႉတၢင်းၼႆႉၼႆ။ ပေႃးၸဝ်ႈႁဝ်းၶဝ် လူင်းမႃးတၢင်းၼႆႉ ၸဝ်ႈႁဝ်းၶဝ် လူဝ်ႇလႆႈၵႂႃႇပႂ်ႉၼႃႈမၼ်းတၢင်းၼႆႉ ႁဵတ်းၼႆ ၵႂႃႇပူင်ႇၵၢၼ် ႁဵတ်းၼၼ်ၼႃႇ။ ၽူႈယႂ်ႇၵူၼ်းလူင်ၶူဝ်းလၢႆးၵေႃႈ သမ်ႉဢမ်ႇႁႄႉဢမ်ႇႁၢမ်ႈၸွမ်းႁေၼႆလႄႈ ၵူႈၸိူဝ်ႉၵူႈမဵဝ်းၼႆႉ ဢူင်ႇပရၵွပ်ႇမၼ်းၵေႃႈ ၶူပ်ႉထူၼ်ႈၼႆလႄႈ ၶူဝ်းလၢႆးၵေႃႈ ၸင်ႇလႆႈၵၢၼ်ႉၶႃႈၼေႃႈ။ ဢမ်ႇပႆႇၵၢၼ်ႉတႄႉတႄႉၵေႃႈၶႃႈ။ ၵမ်းလိုၼ်းသုတ်းမႃး သွင်ၸုမ်းၼႆႉ မၢင်ၶူဝ်းလၢႆးၸုမ်းလဵဝ်ၵေႃႈ ဢဝ်ဢမ်ႇယူႇၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ ၶူဝ်းၶဵဝ် SSPP ၼႆႉ ၵႂႃႇႁွင်ႉပီႈၼွင်ႉဝႃႉႁဝ်း တၢင်းဢွၵ်ႇၶူင်းမႃး ဢဵၼ်ႁႅင်း 3000-4000 ၶႃႈၼေႃႈ၊ 3000-5000 ၼႆႉၶႃႈ။ တီႈမွၵ်ႈၼႆႉၶႃႈ ၶၢမ်ႈၶူင်းမႃးယဝ်ႉလႄႈ မၢၼ်ႈၵေႃႈ ပိုတ်ႇၾႆးၶဵဝ်ပၼ်၊ မၢၼ်ႈၵေႃႈ တေႃႉတၢင်ႇမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၸွႆႈထႅမ်ထႅင်ႈၼႆ သီႇၸုမ်း မၢင်ၸုမ်းလဵဝ်ၼႆႉ မၼ်းၵေႃႈဢမ်ႇၶၢမ်ႇလႆႈၶႃႈၼႃႇ။ ၵူၺ်းၵႃႈ ၼႂ်းၽူႈၶၢၼ်ပၢၵ်ႇၶွင် SSPP ၼႆႉ သမ်ႉဝႃႈ ၵွပ်ႈပိူဝ်ႈဝႃႈ သိုၵ်းတႆး SSA ႁဝ်း ႁူႉႁၼ်ဝႃႈ ပိူၼ်ႈတေလိုပ်ႈၶူဝ်းလၢႆး ၽႅဝ်လွႆတႆးလႅင်းၼႆလႄႈ ၼႅတ်ႈၶႂ်ႈႁဵတ်းၵဵင်ႈၶဝ် ယိုဝ်းၸွႆႈႁေလႄႈ ႁႄႉႁၢမ်ႈၶဝ် ယႃႇပေပၼ်ပူၼ်ႉ သီႇပေႃႉ ၵျွၵ်ႉမႄး လူင်းမႃးၼႆ မၼ်းၸႂ်ႈၶႃႈ။ ထွမ်ႇႁိုဝ်ၵေႃႈ မၼ်းမႅၼ်ႈၶႃႈၼႃႇ၊ ထွမ်ႇတူၺ်းၶႃႈ ပီႈၼွင်ႉၶဝ် ထွမ်ႇတူၺ်းၵၼ်ထႅင်ႈလွင်ႈၵၼ်ၼေႃႈ။ ၶႃႈ မၼ်းတေၽႅဝ်တီႈ သီႇပေႃႉ ၵျွၵ်ႉမႄးဝႆႉ။ ၵွပ်ႈၼၼ် သိုၵ်းတႆး SSA ၶႃႈ ၸင်ႇပႆႇႁူႉၸၵ်း ႁူႉၶိုတ်းတၼ်း လွၵ်းလၢႆးၽႅၼ်ၵၢၼ်ၶွင်ၸုမ်းၸိူဝ်းၼၼ်ႉလႄႈ ၸင်ႇၵွႆႈၶဝ်ႈၵႂႃႇ ၸင်ႇပႆၶဝ်ႈၵႂႃႇႁူမ်ႈၸွမ်းပၢင်တိုၵ်းသေ ၸင်ႇလႆႈ တပ်ႉသိုၵ်းတႆး SSA ၶႃႈၵေႃႈ တီႉသင်ႇႁႂ်ႈသိုၵ်းလွႆၶဝ်ၸိူဝ်းၼၼ်ႉ ႁႂ်ႈၵိုတ်းႁွတ်ႈထိုင်တီႈၵျွၵ်ႉမႄးဝႆႉ တေဢမ်ႇပၼ်လူင်းမႃးတၢင်းပွတ်းတၢင်းၼႆႉထႅင်ႈၼႆ။ ၼႆႉလႄႈဝႃႈ တၢင်းသိုၵ်းတႆးႁဝ်းၶႃႈ SSA ၵေႃႈ ႁူႉတၼ်းၵဵမ်းၽႅၼ်ၵၢၼ်ၶွင်သိုၵ်းလွႆၶဝ် ၸုမ်းမီးၵွင်ႈၵၢင်ႇပွတ်းႁွင်ႇၼၼ်ႉၶႃႈၼႃႇ။ လႄႈၵွပ်ႈၼၼ် မိူဝ်ႈၽႅၼ်ၵၢၼ် 2021 ၼႆႉ ၶဝ်ဢမ်ႇဢွင်ႇယဝ်ႉလႄႈၼႆ ၵမ်းၼႆႉ ၶဝ်ၵေႃႈပိုတ်ႇပၢင်တိုၵ်းၸူးသိုၵ်းမၢၼ်ႈ တႄႉတႄႉဝႃႈ ပိုတ်ႇပၢင်တိုၵ်းၸူးသိုၵ်းမၢၼ်ႈသေတႃႉၵေႃႈ ၶဝ်ၵေႃႈသမ်ႉဢမ်ႇလႆႈသင်ထႅင်ႈ။ ၵမ်းၼႆႉၵေႃႈ ၶဝ်ၶိုၼ်းမႃး ၶဝ်ၶိုၼ်းလွၵ်းလၢႆးၽႅၼ်ၵၢၼ်ၵဝ်ႇၶဝ်ၶိုၼ်း တေမႃးႁူမ်ႈၵၼ်သေ တေလမ်းတိုၵ်းပႅတ်ႈထႅင်ႈ တပ်ႉသိုၵ်းတႆး SSA ၶႃႈ တင်းပွတ်းႁွင်ႇ။ ၵွပ်ႈပိူဝ်ႈသင် ၵေႃႈဝႃႈၼၼ်ႉ ၽႅၼ်ၵၢၼ်ၶဝ် တႃႇတေၵုမ်းထိင်းပွတ်းႁွင်ႇ မၼ်းပႆႇဢွင်ႇၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ပေႃးဝႃႈတူၺ်းၸိူင်ႉၼႆယဝ်ႉၼႆၸိုင် လွင်ႈဝႃႈ ၶဝ်တေပိုတ်ႇတိုၵ်း ႁႂ်ႈတပ်ႉသိုၵ်းတႆးၶႃႈ ပွတ်းၵႂႃႇ တင်းပွတ်းႁွင်ႇ ႁႂ်ႈသဵင်ႈၼၼ်ႉၸိုင် ပၢင်တိုၵ်းတႄႉ တေၸၢင်ႈယႂ်ႇလူင်ၶႃႈ။ ပၢင်တိုၵ်းတေၸၢင်ႈယႂ်ႇလူင်၊ ပၢင်တိုၵ်းတေၸၢင်ႈႁၢဝ်ႈႁႅင်းလူင်။ ယၢမ်းၽွင်းမိူဝ်ႈၸိူင်ႉၼႆၼႆႉ ႁဝ်းၶႃႈ ၵူၼ်းမိူင်းတႆးတင်းသဵင်ႈ ပဵၵ်ႉသမ်ႉဝႃႈ ႁဝ်းၶႃႈ ဢမ်ႇႁၵ်ႉတပ်ႉသိုၵ်းတႆး SSA ၶႃႈ ပွတ်းႁွင်ႇၼႆသေတႃႉၵေႃႈ ၵဝ်ၶႃႈတႄႉ ၶႂ်ႈတူၵ်းယွၼ်း ပီႈၼွင်ႉၵူၼ်းတႆး ၸိူဝ်းပၼ်ႁႅင်း ပီႈၼွင်ႉၶူဝ်းလၢႆးၶဝ် ၵူႈၵေႃႉ ႁႂ်ႈတူၵ်းယွၼ်းဝႆႉထၢၼ်ႈတၢင်း။ ယၢမ်းၽွင်းမိူဝ်ႈ တပ်ႉသိုၵ်းတႆး SSA ၶႃႈ သင်ဝႃႈလႆႈၶဝ်ႈပၢင်တိုၵ်းတႄႉတႄႉၼႆၸိုင် ယွၼ်းႁႂ်ႈသူၸဝ်ႈ ၸိူဝ်းပၼ်ႁႅင်း ၸုမ်းၶူဝ်းလၢႆးၼၼ်ႉၼႆႉ ႁႂ်ႈမႆႈၼႅၼ်ႈၼမ်ႉၸႂ်တႆးသေ တူၵ်းယွၼ်းႁႂ်ႈၸုမ်း RCSS ၶဝ် ႁႂ်ႈၵိုတ်းယင်ႉပၼ် ယႃႇပေပိုတ်ႇပၢင်တိုၵ်းၸူး တပ်ႉသိုၵ်းတႆးႁဝ်းၶႃႈ တင်းပွတ်းတွၼ်ႈလႆႈၶႃႈ ၼႆၼၼ်ႉၶႃႈၼႃႇ။ ၵူဝ်ဝႃႈၼႆ တႄႉၵေႃႈဢမ်ႇဝၢင်းဢေႃႈ။ ၼႆႉမၼ်းၵႅမ်ႇၶႂ်ႈဢဝ်လီသႂ်ႇတူဝ်မၼ်း ဢဝ်ႁၢႆႉသႂ်ႇၵူၼ်းဢိုၼ်ႇႁဝ်းၶႃႈၼေႃႈ။ ပေႃးဝႃႈ သင်ၸိူဝ်ႉဝႃႈ ပိူၼ်ႈၶႂ်ႈၵႂၢတ်ႇလၢင်ႉ SSPP တႄႉယဝ်ႉၼႆ ယႃႇပေႁႂ်ႈၶူဝ်းလၢႆးၼႆႉ ၵဝ်းတင်းပွတ်းလၢႆးၶႃႈ ၼႆၶႃႈၼႃႇ။ ႁဝ်းၶႃႈၵူၼ်းမိူင်းတႆးတႄႉ ႁဝ်းၶႃႈတေဢမ်ႇႁႂ်ႈၶူဝ်းလၢႆးၵဝ်းတင်းလၢႆးၶႃႈၶႃႈၼေႃႈ။ ႁဝ်းၶႃႈၼႆႉ တေတုၵ်းယွၼ်းႁႂ်ႈၶူဝ်းလၢႆးၼႆႉ မိူဝ်းၸွႆႈ SSPP ပွတ်းႁွင်ႇၶႃႈၼႃႇ။ ၵွပ်ႈပိူဝ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ ႁဝ်းပဵၼ်တႆးၼင်ႇၵၼ်ၼေႃႈ။ SSPP ၵေႃႈ ၶဝ်ၵေႃႈ ၶဝ်ဝႃႈ ၶဝ်မၵ်းမၼ်ႈတူဝ်ၶဝ်ဝႃႈ ၶဝ်ပဵၼ်တပ်ႉသိုၵ်းၸိုင်ႈတႆးၼႆၶႃႈၼေႃႈ။ ၵူၺ်းၵႃႈ ႁဝ်းပေႃႈမႄႈပီႈၼွင်ႉၵူၼ်းမိူင်းတႆးၵေႃႈ မၵ်းမၼ်ႈၶူဝ်းလၢႆးဝႃႈ တႆးလႅင်းဝႃႈ ပဵၼ်တပ်ႉသိုၵ်းၸိုင်ႈတႆး။ မိူဝ်ႈလႂ်မိူဝ်ႈဝႃႈ ပဵၼ်တပ်ႉသိုၵ်းၸိုင်ႈတႆးၼင်ႇၵၼ်ၼႆ ပေႃးပိူၼ်ႈမႃးႁဵတ်းပီႈႁဝ်းၵေႃႈ ၵေႃႉၼွင်ႉၵေႃႈလူဝ်ႇၸွႆႈၶႃႈၼႃႇ။ ပေႃးပိူၼ်ႈမႃးႁဵတ်းၼွင်ႉၵေႃႈ ၵေႃႉပီႈၵေႃႈလူဝ်ႇၸွႆႈၼႆ ႁဝ်းဝႃႈ SSPP ၼႆႉ မၼ်းပဵၼ်ပီႈႁဝ်းၼႆလႄႈ ၵွပ်ႈပိူဝ်ႈသင်လႄႈဝႃႈပဵၼ်ပီႈၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶဝ်ဝႃႈ ၶဝ်တႄႇမႃးတီႈၸဝ်ႈမႄႈၼၢင်းႁိူၼ်းၶမ်းၼႆၶႃႈၼႃႇၼေႃႈ။ ၶဝ်တႄႇမႃးၶဝ်တင်း 61 ပီယဝ်ႉၶႃႈၼေႃႈ။ ၵူၺ်းၵႃႈ RCSS ၼႆႉ ဝၢႆးႁႂ်ႈၸဝ်ႈၶုၼ်သႃႇလူမ်ႉၵႂႃႇၼႆႉ ၶိုၼ်းတႄႇၶိုၼ်ႈမႃး မိူဝ်ႈ 1999 ၼႆလႄႈ ပေႃးႁဝ်းဢဝ်ဢၼ်ပွတ်းပွတ်းဝႃႈၶႃႈၼႃႇ။ ၵူၺ်းၵႃႈ ပေႃးဢဝ်ဢၼ်ပွတ်းပွတ်းဝႃႈၼင်ႇၵၼ်ၵေႃႈ RCSS ၼႆႉ ပဵၼ်ပီႈၵေႃႈဝႃႈလႆႈၶႃႈၼေႃႈ။ ႁဵတ်းႁိုဝ်လႄႈပဵၼ်ပီႈၵေႃႈဝႃႈလႆႈဢႃႇၼႆ RCSS ၼႆႉ ဝၢႆးႁႂ်ႈၶုၼ်သႃႇၵူၼ်ႇပင်းလူႉလႅဝ်ၵႂႃႇယဝ်ႉၼႆ တင်ႈမႃးၶိုၼ်းမိူဝ်ႈ 1999 ၶႃႈၼေႃႈ။ ၵူၺ်းၵႃႈ SSPP ၼႆႉသမ်ႉ တင်ႈမႃးမိူဝ်ႈပီ 2009 ၶႃႈၼေႃႈ။ ႁဵတ်းႁိုဝ်လႄႈတင်ႈမႃးမိူဝ်ႈပီ 2009 ဢႃႇၼႆ မိူဝ်ႈပီ 2009 ၼႆႉ သိုၵ်းမၢၼ်ႈၼႆႉ မိပ်ႇငႅၼ်းၶဝ် ႁႂ်ႈႁဵတ်းပျီႇတူႉၸိတ်ႉၶႃႈၼေႃႈ၊ ႁႂ်ႈႁဵတ်း PDF ၶွင်မၢၼ်ႈ တပ်ႉသိုၵ်းပႂ်ႉလႅၼ်လိၼ်။ ၸဝ်ႈလွႆမၢဝ်းၵေႃႈ ယွမ်းႁဵတ်း PDF ႁဵတ်းပျီႇတူႉၸိတ်ႉၵႂႃႇၶႃႈၼေႃႈ။ ၸဝ်ႈၵၢႆႇၾႃႉၶႃႈၼေႃႈ ၸုမ်းၸဵတ်းၵေႃႈ ယွမ်းႁဵတ်းပျီႇတူႉၸိတ်ႉၵႂႃႇၶႃႈၼေႃႈ။ ဢၼ်ယွမ်းႁဵတ်းပျီႇတူႉၸိတ်ႉၼႆႉ ၸဝ်ႈပၢင်ႇၾႃႉ ၶိုၼ်းမႃး ဢွၼ်ႁူဝ် SSPP ၶိုၼ်းဢဝ်ၸိုဝ်ႈ SSPP မိူဝ်ႈၵွၼ်ႇႁဝ်း ၶိုၼ်းမႃးၸႂ်ႉဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶိုၼ်းတႄႇတင်ႈၶိုၼ်း ၶိုၼ်ႈမႃးမိူဝ်ႈပီ 2009 ၼႆၶႃႈၼေႃႈ။ RCSS ၼၼ်ႉ တႄႇမႃးမိူဝ်ႈ 1999 ၶႃႈၼေႃႈ။ တႄႇမႃးဢွၼ်တၢင်း SSPP ၼႆႉ SSPP ၼႆႉ ပဵၼ်ၼွင်ႉၵေႃႈဝႃႈလႆႈၶႃႈၼႃႇ။ မိူဝ်ႈဝႃႈ SSPP ပဵၼ်ၼွင်ႉၶႃႈၼေႃႈ၊ မိူဝ်ႈဝႃႈၼွင်ႉႁဝ်းထူပ်းၽေးၶႃႈၼေႃႈ ၵေႃႉပဵၼ်ပီႈဢၢႆႈ ၵေႃႉပဵၼ် RCSS ၼႆႉ လူဝ်ႇလႆႈမိူဝ်းၸွႆႈၼႆၶႃႈၼႃႇ။ မိူဝ်ႈဝႃႈ သိုၵ်းၵူဝ်းၵၢင်ႉလႄႈတင်းသိုၵ်းပလွင် TNLA ၶဝ် မႃးယိုဝ်းၼွင်ႉႁဝ်းၼႆ ၵေႃႉပဵၼ်ပီႈဢၢႆႈ ၵေႃႉပဵၼ်ၶူဝ်းလၢႆးၼႆႉ လူဝ်ႇလႆႈဢဝ်ဢဵၼ်ႁႅင်းမိူဝ်းၸွႆႈၼႆၶႃႈၼေႃႈ။ လူဝ်ႇလႆႈပၼ်တိုဝ်ႉတၢင်း ၶူဝ်းလၢႆးၼႆႉ ၶဝ်ဢဝ်ပိုၼ်ႉတီႈတၢင်းလၢႆးၶႃႈ မိူင်းၵိုင်ၶႃႈၼေႃႈ ထူဝ်းသိုၵ်းၶိုၼ်ႈမိူဝ်းၸွႆႈ SSPP တၢင်းသီႇပေႃႉ ၵျွၵ်ႉမႄးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ယုင်ႈယၢင်ႈယူႇထႅဝ်သီႇပေႃႉ ၵျွၵ်ႉမႄးၶႃႈၼႃႇ။ ၼင်ႇႁိုဝ်သိုၵ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ပေႃးတေလႆႈပဵၼ်ဢၼ်လဵဝ်ၵၼ်ၵႂႃႇ ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၸဝ်ႈ မုင်ႈမွင်းဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ မုင်ႈမွင်းဝႃႈ တပ်ႉသိုၵ်းၶူဝ်းလၢႆးလႄႈၶူဝ်းၶဵဝ် ပဵၼ်ဢၼ်လဵဝ်ၵၼ်ၼႆၶႃႈၼေႃႈ။ မၼ်းတေႁႂ်ႈမၼ်းၶွႆႈၶွႆႈပဵၼ်ၵႂႃႇ ၵမ်းလွႆးလွႆးၶႃႈၼေႃႈ၊ ႁႂ်ႈပဵၼ်ၵႂႃႇ ၵမ်းဢိတ်းၵမ်းဢွတ်းၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၸွႆႈၵၼ်ယိုဝ်းၽူႈၶဵၼ်ၶႃႈၼေႃႈ၊ ႁဝ်းၶႃႈဢွၼ်ၵၼ်ၸွႆႈၵၼ်ယိုဝ်းၽူႈၶဵၼ်။ ၵမ်းၼႆႉ ပေႃးဝႃႈၸွႆႈၵၼ်ယိုဝ်းၽူႈၶဵၼ် ၸွႆႈၵၼ်ၽိုၵ်းၽွၼ်ႉၵၢၼ်သိုၵ်းၸွမ်းၵၼ် ယဝ်ႉၵေႃႈ ႁဵတ်းတၢင်းၵႃႉတၢင်းၶၢႆ ပၢႆးမၢၵ်ႈမီးၸွမ်းၵၼ်ၼႆ ပေႃးၼႆၸိုင် မၼ်းတေမီးၵႂၢမ်းၽုၵ်ႇၽၼ်းၵၼ် ႁၼ်လီႁၼ်ငၢမ်းၸွမ်း ၵမ်းလိုၼ်းသုတ်းမႃး မၼ်းတေႁူမ်ႈၵၼ်ၵႂႃႇပဵၼ်တပ်ႉလဵဝ်ၼႆၶႃႈၼေႃႈ။ ၼၼ်ႉတႄႉၵေႃႈ ႁႂ်ႈ RCSS ဢဝ်တိုဝ်ႉတၢင်းႁႅဝ်ၵႂႃႇမၢင်ႇ SSPP ၶိုၼ်းၼႆၼႆႉ ႁဝ်းၶႃႈၵေႃႈ ၵူၼ်းမိူင်းတႆးၵေႃႈဝႃႈ ဢမ်ႇလီႁဵတ်း ဢမ်ႇပၼ်ႁႅင်း။ ၵူၺ်းၵႃႈ ႁဝ်းၶႃႈၵူၼ်းမိူင်းတႆး ပၼ်ႁႅင်းဝႃႈ ႁႂ်ႈၶူဝ်းလၢႆးၼႆႉ ဢဝ်ဢဵၼ်ႁႅင်းသိုၵ်းႁႅဝ်လႄႈ ၶိုၼ်ႈမိူဝ်းၸွႆႈ SSPP။ SSPP ၵေႃႈ ဢမ်ႇလူဝ်ႇလႆႈယိုဝ်းၶူဝ်းလၢႆး ဢမ်ႇလူဝ်ႇလႆႈ လဝႅင်းသူင်သႂ်သင်ၼႆၶႃႈၼေႃႈ။ ၼႆၶႃႈ ဢၼ်တၢင်းတုၵ်းယွၼ်းႁဝ်းၶႃႈ ၵူၼ်းမိူင်းတႆးတႄႉၶႃႈၼႃႇ။ ၵူၺ်းၵႃႈ SSPP သမ်ႉၸွင်ႇတေပၼ်ၶူဝ်းလၢႆးၶိုၼ်ႈမိူဝ်းၸွႆႈၼႆၶႃႈၼေႃႈ။ SSPP ၶဝ်တႄႉ ၶႂ်ႈၵၢဝ်ႇၼႄဝႃႈ ပေႃးပိူၼ်ႈယိုဝ်းႁဝ်းတၢင်းႁွင်ႇၵေႃႈ ၶူဝ်းလၢႆးၵေႃႈ သမ်ႉၶႂ်ႈၵဝ်းတၢင်းၸၢၼ်းၼႆ ၶဝ်ၵႆႉလႄႇၼႄၸိူင်ႉၼႆၶႃႈ။ တီႈတႄႉမၼ်းၵေႃႈ ဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈ သူၸဝ်ႈပိုတ်ႇပၢင်တိုၵ်းၸူး တၢင်းပွတ်းၸၢၼ်းထႅင်ႈ တၢင်းပွတ်းႁွင်ႇၵေႃႈ သမ်ႉယင်းပၢင်တိုၵ်းထႅင်ႈၼႆၸိုင် ၸႂ်ႈၵေႃႈ ၶႃႈလၢတ်ႈၸွမ်းလွင်ႈမၼ်းမႅၼ်ႈၵူၺ်း။ သူၸဝ်ႈမီးၸၼ်ႉမႃးၼႆႉ မၼ်းၸႂ်ႈ မုၼ်ၸဝ်ႈပႃးလႃႇ မႃးတင်ႈပၼ်ၸၼ်ႉသူ။ သူၸဝ်ႈပဵၼ်ၸဝ်ႈသိုၵ်းၸဝ်ႈႁၢၼ်မႃးၼႆႉ မၼ်းၸႂ်ႈဝႃႈ ၵႃႇထႃႇဢၼ်ၼႆႉ မႃးပွႆႇသူၸဝ်ႈပဵၼ်ၸဝ်ႈသိုၵ်းၸဝ်ႈသိုၵ်းလႄႈ ယင်းသူၸဝ်ႈႁဵတ်းၵၢၼ်ၼႂ်းတပ်ႉသိုၵ်း ယဝ်ႉၵေႃႈ ဢၼ်သူၸဝ်ႈမီးၸိုဝ်ႈသဵင်မႃး ယႃႇပေယုမ်ႇၼႃႇလႃႇ မႃးၵုမ်ႇမုၼ်တပ်ႉသိုၵ်း ဢၼ်လႂ်တေႃႇၵႅၼ်ႇၵုမ်ႇမုၼ်ဢွၼ်တၢင်းသုတ်းၼႆႉ ၼမ်ႇပၢတ်ႈၼၼ်ႉၼႆႉ ပဵၼ်တပ်ႉသိုၵ်း ဢမ်ႇၸႂ်ႈဝႃႈ တီႈၵွင်းမုၼ်ၸဝ်ႈၼႃႇ တီႈၵွင်းမုၼ် မႂ်ႇသုင်ၶႃႈ ပီႈၶမ်းလၢဝ်။ တွင်းသႂ်ႇၸႂ်ဝႆႉ။ ၶႃႈ ၵေႃႈႁဵတ်းၵၢၼ်တီႈၵုသူဝ်ႇ ႁူင်းႁဵၼ်းပရႃႇႁိတ သူၸဝ်ႈလူလႆႈတၢၼ်းလႄႈ ၶႂ်ႈလူၶႂ်ႈတၢၼ်းၶိုၼ်း ပူၵ်းပွင်ၼေႃႇတႅၼ်းၶိူဝ်း တီႈႁူင်းႁဵၼ်းပရႃႇႁိတ တီႈပေႃႈမႄႈ တူၺ်းထိုင်ဢမ်ႇလႆႈၼၼ်ႉလႄႈ ၶႂ်ႈလူၶႂ်ႈတၢၼ်း ပူၵ်းပွင်မၼ်းၼႆႉ ပႃးပိၺ်ႇၺႃႇ ႁူင်းႁဵၼ်းတႆးႁဝ်း ၵူၼ်းသိုၵ်းႁဝ်း ဢၼ်ၸိူဝ်းမီးၸၼ်ႉၼႆႉ ပူၵ်းပွင်ပၼ်ၶဝ်ၶႃႈလႄႈ ႁႂ်ႈၸၼ်ႉထၢၼ်ႈၶဝ် ပေႃးၶိုတ်း ၸၼ်ႉတဵင်ပိူၼ်ႈသိုၵ်းၼွၵ်ႈမိူင်းၼႆႉ ၸၼ်ႉၸိုင်ႈမိူင်းၼၼ်ႉၼႆႉ လူဝ်ႇပူၵ်းပွင်ၸိူင်ႉၼႆ။ ႁဝ်းၶႃႈလူပၼ်တၢၼ်းပၼ်လွင်ႈပႃးပိၺ်ႇၺႃႇၼႆႉ ႁူပွင်ႇတႃလႅင်းၸၼ်ႉၼႃႇမႃးၶႃႈ ပဵၼ်ၵူၼ်းမီးပိၺ်ႇၺႃႇ မီးၺၢၼ်ႇ မီးတၢင်းႁူႉယႂ်ႇ တၢင်းႁၼ်ၵႂၢင်ႈ ၼႂ်းၼိုင်ႈၶႅၼ်းၵုသူဝ်ႇယႂ်ႇၼႃႇ။ ၼႂ်းႁေႃးတြႃးပၼ်ၸဝ်ႈၶိုၼ်းၼေႃႈ။ ၵိုတ်းယင်ႉလွင်ႈလူတၢၼ်းၽွင်ႈ ယႃႉၸေႇတၼႃႇသူဢမ်ႇၸႂ်ႈ။ သူလႆႈငိုၼ်းမႃးၼႆႉ မၼ်းဢမ်ႇၸႂ်ႈဝႃႈ ယွၼ်ႉပိူဝ်ႈသူၼမ်ႉၵတ်ႉတီႈသုၼ်ႇတူဝ်သူ မဵဝ်းလဵဝ်တေလႆႈမႃးဢမ်ႇၸႂ်ႈ။ မၼ်းပႃးၸွမ်းသူပဵၼ်ၽူႈမီးၸၼ်ႉ သူပဵၼ်ၵူၼ်းၼၼ်ႉတပ်ႉသိုၵ်း ပၢင်ပၼ်ႁိုဝ်မၼ်း သူႁဵတ်းၸွမ်းၶေႃႈသိမ်းသင်ႇပၼ်ႁိုဝ် ၵမ်း သူႁဵတ်းၸွမ်းပၵ်းပိူင်ၶွင်တပ်ႉသိုၵ်း။ ႁဝ်းမႃးတူၺ်း ဢပုမ်ႇမုၵ်ႉသိူဝ်းၼေႃႈ။ မၼ်းပႃးၸွမ်းသူပဵၼ်ၽူႈမီးၸၼ်ႉ သူပဵၼ်ၵူၼ်းၼၼ်ႉ ၵၢၼ်တီႈသႃႇတေႃႇ ၵၢၼ်ၸိူဝ်းၸၢတ်ႈႁဝ်းၶႃႈ ၵၢၼ်တပ်ႉသိုၵ်းၼၼ်ႉၼႆႉ ၼႆႉၵေႃႈပဵၼ်ၵၢၼ်တီႈသႃႇဢၼ်ၼိုင်ႈလႄႈ လႆႈဝႃႈပဵၼ် မၼ်းတေ ပေႃးတႅတ်ႈတၢင်းဝၼ်းမႃးၼႆႉ သူၸဝ်ႈပဵၼ်သိုၵ်းၼႆႉ သူၸဝ်ႈတင်းပေႃးလွင်ႈၵၢၼ်သိုၵ်းလႄႈ တင်းၵၢၼ်ၵူၼ်းၼပ်ႉယမ် ပုတ်ႉထဝႃႈၼၼ်ႉ ပုတ်ႉထဢမ်ႇလီလႄႈ ပုတ်ႉထလီဢႃႈ။ ပေႃးမႃးပႅတ်ႈၼိုင်ႈဢၼ်တူၺ်းၼႆႉ သူၸဝ်ႈတင်းၶႅၼ်ႇသေ ၵူၼ်းတီႈၼပ်ႉယမ် ပုတ်ႉထဝႃႈၼၼ်ႉ ၼႂ်းတႆးႁဝ်းၼႆႉ ယွၼ်ႉသင် ၵွပ်ႈပိူဝ်ႈၵူၼ်းသိုၵ်းဝၼ်းမႃးၼႆႉ ပေႃးဝႃႈ ၶေႃႈၸီႉသင်ႇၼႆႉ ၵူၼ်းလူင်ၶေႃႈၸီႉသင်ႇမႃး ပၵ်းပိူင်သိုၵ်းမီးၸိူင်ႉၼႆ သူတေဢမ်ႇပူၼ်ႉပႅၼ်ၼႆသေ ပေႃးသူပူၼ်ႉပႅၼ်ၵေႃႈ သူတူၵ်းၶွၵ်ႈဢႃႈ၊ ပေႃးသူပူၼ်ႉပႅၼ်ပၵ်းပိူင်တပ်ႉသိုၵ်းၵေႃႈ သူၺႃးတၢမ်ႇဢႃႈ။ ႁွင်ႉပူႇလူင်သူၼၼ်ႉ ၵူၼ်းလူင်သူၼၼ်ႉ သမ်ႉပဵၼ်တပႄးပိူၼ်ႈၵူၺ်းၼႃႇ။ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈပၢင်ႇၾႃႉၶဝ် ၸိူဝ်းၼၼ်ႉ သမ်ႉၵႂႃႇႁပ်ႉၶၢမ်ႇဢဝ်ဢေႃးဝႃႇတပိူၼ်ႈ ႁႂ်ႈၶိုၼ်းမႃးၸႂ်ႉတပႄးသူ သမ်ႉဝႃႈ ႁႂ်ႈတပႄးသူ မီးၵတိသဵတ်ႈၸႃႇၼႂ်းၵူၼ်းလူင်သူဝႃႈ ႁႂ်ႈမီးၵတိသဵတ်ႈၸႃႇၼႂ်းဝၢၼ်ႈမိူင်းဝႃႈ မၼ်းႁိုဝ်ၵႂႃႇမီးလႃႇ။ မိူဝ်ႈၵူၼ်းၼပ်ႉယမ်ပုတ်ႉထ ၼႂ်းမိူင်းတႆးႁဝ်း ဝၼ်းမိူဝ်ႈၼႆႉ ၶၢမ်ႇသိၼ်ႁႃႈမႃး တင်းပႆႇတဵမ်ဝၼ်း သမ်ႉပေႃးတင်းၽိတ်းဢဝ် တမ်ႇၺႃးတမ်ႇၼင်ႇၽိတ်းသၢင်ႇ မုၼ်တူၼ်ႈ တင်းတမ်ႇမႃးႁွင်ႉၵေႃႈ ပၼ်တမ်ႇသင်ႇ။ ၼႆႉ ၵွပ်ႈၼၼ် ၵူၼ်းတီႈၼပ်ႉယမ်ပုတ်ႉထၼႆႉ ၶဝ်ၽိတ်းသိၼ်ၼမ်ၼႃႇ။ သူၸဝ်ႈဝႃႈၼင်ႇသိုဝ်ႈမၼ်း သူၸဝ်ႈတင်းတေၶႂ်ႈမျၢတ်ႈလိူဝ်သေ ၵူၼ်းၵၢမ်ႇသိၼ်ၵေႃႈ မျၢတ်ႈလိူဝ်ၵူၼ်းၵၢမ်ႇသိၼ် ၵေႃႈၶႃႈဝႃႈ တႄႉသူၼၼ်ႉ မျၢတ်ႈလိူဝ်သေ ၵူၼ်းၵၢမ်ႇသိၼ်ၵေႃႈၼေႃႈ။ မျၢတ်ႈလိူဝ်ၵူၼ်းၵၢမ်ႇသိၼ်ဝႃႈ ၵူၼ်းၵၢမ်ႇသိၼ်ၼႆႉ ၸမ်ႉၵႂႃႇပေႉၵိၼ်ၽႂ်ၼေႃႈ။ ၵူၼ်းထဝ်ႈပိူၼ်ႈၵႂႃႇၼွၼ်းၵျွင်း ပိူၼ်ႈၵေႃႈႁေႃႇၶဝ်ႈဝၼ်း ပိူၼ်ႈၵႂႃႇၶဝ်ႈဝၼ်းၼၼ်ႉၵေႃႈ ပိူၼ်ႈဢမ်ႇလႆႈၵႂႃႇလၵ်ႉၵႂႃႇတဵၵ်းတဵင် ၵႂႃႇၶၢၼ်းဢဝ်ႁိူၼ်းလႂ်မႃးပၼ်ၶဝ်လူးၼႃႇ။ ပိူၼ်ႈၵေႃႈႁေႃႇၶဝ်ႈၸွၵ်းၽၵ်းၸွၵ်း ပိူၼ်ႈၵႂႃႇၼွၼ်းၵျွင်းဢႃႈ။ မၼ်းမိူၼ်ၶူဝ်းၶဵဝ်ဢႃႈ၊ ၶူဝ်းၶဵဝ်ၼႆႉ ဢထမ်ႇမတဵၵ်းတဵင်ဢဝ်ပိူၼ်ႈ ဢဝ်မႃးႁိူၼ်းၼႆႉ ၶႂၢႆးသွင်ၶႂၢႆး ၼိုင်ႈဝၢၼ်ႈၼႆႉ သီႇႁႃႈၶႂၢႆး ၼိုင်ႈၸေႃးသွင်ၸေႃး ႁဵတ်းၼႆဢႃႈ။ သမ်ႉဝႃႈမီးသိၼ်မီးထမ်းလိူဝ်ၵူၼ်းၵႂႃႇၼွၼ်းၵျွင်း မၼ်းပဵၼ်လႆႈၶႃႈယဝ်ႉၼႃႇ။ ၵမ်းၼႆႉ သမ်ႉဝႃႈ ၵူၼ်းသိုၵ်းၶဝ်ၼႆႉ မီးၵတိသဵတ်ႈၸႃႇၼႃႇ ၼႆဝႃႈ။ ၵမ်းၼႆႉ မၼ်းတေမီးဢပုမ်ႇ ပုမ်ႇမူးသိူဝ်းထႅင်ႈၼႃႇ။ ပုမ်ႇမူးသိူဝ်းၼႆႉ ႁွင်ႉၼမ်ႉပေႃးၶိုၼ်ႈလႆႈၼိူဝ်ၵွင်းလွႆဝႃႈ။ ပုမ်ႇမူးသိူဝ်းၵေႃႉၼၼ်ႉၼႆႉ သူၼႆႉ မႃးဢဝ်ၸိူဝ်ႉမၼ်းတီႈႁဝ်း လူဝ်ႇလႆႈၶၢႆပၼ်ႁဝ်း၊ သူၵႂႃႇၶၢႆပၼ်ပွႆးၸႃးတၢင်ႇတီႈဢမ်ႇလႆႈ။ ပေႃးႁူႉ တေၺွပ်း တေတီႉ တေမတ်ႉ ဢမ်ႇၼႆ တေသၢင်ႈဢမိင်ႉလူင်းႁႂ်ႈၼႆထႅင်ႈဢဝ်ၼႆၼႃႇ။ ပိူၼ်ႈႁွင်ႉဝႃႈ ၼၢႆးထုၼ်းၽုၵ်ႇၶၢတ်ႇၼႆဝႃႈ မိူင်းထႆးၼႆႉၵၼ်ၼႃႇ။ မိူင်းထႆးၼႆႉ ပေႃးဝႃႈ ၵုမ်ႇပၼီႇဢၼ်လႂ်ဢၼ်ၼိုင်ႈ သွႆးၶွၼ်ႇၵႂႃႇယဝ်ႉၼႆ ႁဝ်းၶႃႈၵႂႃႇႁဵတ်းထႅင်ႈမၼ်းဢမ်ႇလႆႈၼႃႇ။ ႁဝ်းတွင်ႈၵႂႃႇဢဝ်တီႈပေႃးရိသတ်းဢၼ်ၼႆႉ ႁဝ်းၵေႃႈၽုၵ်ႇႁႂ်ႈၶိုၼ်းၶၢႆပေႃးရိသတ်းဢၼ်ၼႆႉပၼ်ၵူၺ်းၼႆ။ ၶူဝ်းၶဵဝ်ႁဵတ်းယူႇဝၼ်းမိူဝ်ႈၼႆႉၵေႃႈ မၼ်းၶႂ်ႈဝႃႈၼၼ်ၶႃႈၼႆ။ ၵႂႃႇဢဝ်ၸိူဝ်းမိူင်းၶႄႇမႃး ႁဝ်းၵေႃႈၶိုၼ်းမႃးၶၢႆပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၽုၵ်ႇဝႆႉၼႆ ပၼ်ၸိူဝ်းမၢၵ်ႇၶဝ်ႈတၢင်းၼမ်ႉၵူၼ်းမိူင်းတႆး။ ပေႃးသူၽုၵ်ႇလႆႈ ႁဝ်းတေႁပ်ႉသိုဝ်ႉဢဝ်ၶိုၼ်းၼႆ။ ၵမ်းၼႆႉသမ်ႉ ၶဝ်ဢမ်ႇၸၢင်ႈၶၢႆပၼ်ၶႄႇလူၺ်ႈတူင်ႉဢဝ်ၶႃႈၼႃႇ။ ဢမ်ႇၸၢင်ႈၶၢႆပၼ်ၶႄႇလူၺ်ႈတူင်ႉဢဝ်ၵေႃႈ ၵႃႈလႆႈၶၢႆပၼ်ဝႃႉ 250 ၶႃႈၼေႃႈ။ ဝႃႉဢမ်ႇၶိုၼ်းဢဝ်ၵႂႃႇၶၢႆပၼ်ၶႄႇ ပဵၼ်ႁဵင်ၼႆ ဝႃႉၶဝ် ပိူၼ်ႈလႆႈၵိၼ်ၼမ်ၶႃႈၼေႃႈ၊ ပိူၼ်ႈလႆႈၵိၼ်တူပ်းၼႅပ်ႇၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ သင်ၸိူဝ်ႉဝႃႈ သူၸဝ်ႈၶႂ်ႈမႃး ၶႂ်ႈမီး ၶႂ်ႈလီ ၶႂ်ႈပဵၼ် ၶႂ်ႈမီးဢႃႇၼႃႇဢမ်းၼၢတ်ႈ ၶႂ်ႈမီးတပ်ႉသိုၵ်းဢူႈ ပေႃးၼႆၸိုင် မႃးႁူမ်ႈၶူဝ်းလၢႆးဝႆးဝႆး ဝႆးၵႃႈႁိုဝ်လီၵႃႈၼၼ်ႉ။ ပေႃးသူၵုမ်ႇဢဝ်တွႆႇမၼ်းယၢဝ်းၶၢဝ်းမၼ်းႁိုဝ် ယိုဝ်းယိုတ်း ယိုဝ်းယိုတ်းဢူႈတႄႉ မိူၼ်ၵႂၢမ်းၸၢႆးမူးဝႃႈ ၵႂၢမ်းၸၢႆးမူးဝႃႈ ဝႃႈႁိုဝ်ဢႃႈ ငဝ်ႈငိုဝ်း ယိုဝ်းယိုတ်းယူႇ ၵွင်ႈမိုဝ်းၵိုတ်းယူႇ သၢဝ်သွင်ႇႁၢႆပႅတ်ႈၼႃႇ။ မၼ်းဝၢဝ်ႇတႃႇၵေႃႉၼၼ်ႉ မၼ်းၵႅမ်ႇၵႂႃႇဢုပ်ႇသၢဝ်ဢႃႈ၊ သၢဝ်ၼႂ်းပွႆးၼႂ်းလၢမ်းၼၼ်ႉၼႃႇ မၼ်းႁၢင်ႈလီၼႃႇ။ ၵႂႃႇႁၼ်သၢဝ်ႁၢင်ႈလီၼႃႇ ၵႅမ်ၶွင်ႇသွင်ႁွင်ႇႁေ ၶူၼ်ႁူဝ်ၵေႃႈ လိူမ်ႈယွတ်ႈယွတ်ႈဢႃႈ၊ တူဝ်ၶိင်းၵေႃႈ လႅပ်ႈလဝ်းလီႁႃႉၼႃႇ။ ၼုင်ႈၶူဝ်းတႆးၼႆႉ ၶၢဝ်သလၢတ်ႇ ပွတ်းၸွၼ်ႇငွၼ်းၼႃႇ။ ၵဝ်ၶႂ်ႈဢုပ်ႇ ၼၼ်ႉႁၢင်ႈလီၵႃႈၼႆ သမ်ႉတၼ်းၵႂႃႇဢုပ်ႇဢႃႈ တေဢုပ်ႇဢုပ်ႇ ပေႃးဢုပ်ႇမႃးႁၢမ်းၵူဝ်ဝႃႈ မၼ်းဢမ်ႇႁၵ်ႉၵဝ်ၶႃႈၼႃႇ။ ငဝ်ႈငိုဝ်းယိုတ်းယူႇ ၵွင်ႈမိုဝ်းၵိုတ်းယူႇ သၢဝ်သွင်ႇႁၢႆပႅတ်ႈၼႆ ၵႂၢမ်းၸၢႆးမူးဝႃႈ။ ပေႃးသူၸဝ်ႈ ငဝ်ႈငိုဝ်းယိုတ်းယူႇ ၵွင်ႈမိုဝ်းၵိုတ်းယူႇ မိူၼ်ၸိူင်ႉသၢဝ်သွင်ႇႁၢႆပႅတ်ႈၵူၺ်းၶႃႈ။ လီႁူမ်ႈႁွမ်းၽွမ်ႉၵၼ်တင်းၶူဝ်းလၢႆးၼႃႇယဝ်ႉ ဝၼ်းမိူဝ်ႈလဵဝ်ၼႆႉၼႃႇ။ တေလႆႈဢဝ်ဢဵၼ်ႁႅင်းသိုၵ်း တင်းၼမ်တင်းလၢႆ ဢဝ်မႃးၶဝ်ႈႁူမ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ ၶူဝ်းလၢႆးပွတ်းၸၢၼ်းၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၼႆႉ ယဝ်ႉလႄႈ ၶိုၼ်းၵႅတ်ႇၶႄႁႄႉၵင်ႈၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၶႃႈၼႃႇ။ တေလႆႈမီးပိုၼ်ႉတီႈဢႃႈ၊ ပိုၼ်ႉတီႈႁဝ်းၼႆႉ ၸပ်းသႂ်ႇမိူင်းၶႄႇၵမ်းလဵဝ်၊ ပိုၼ်ႉတီႈႁဝ်းၼႆႉ ၸပ်းသႂ်ႇမိူင်းထႆးၵမ်းလဵဝ်။ သူၸဝ်ႈၶႂ်ႈၶၢႆပၼ်မိူင်းလႂ် ၶဝ်ၶႄႇသူၸဝ်ႈၼၼ်ႉ၊ ၶႂ်ႈၶၢႆပၼ်မိူင်းၶႄႇၵေႃႈလႆႈ၊ ၶႂ်ႈၶၢႆပၼ်မိူင်းထႆးၵေႃႈလႆႈ။ ပေႃးၵႃႈၶၼ်မိူင်းၶႄႇလီ ႁဝ်းၶႃႈၶၢႆပၼ်မိူင်းၶႄႇၼၼ်ႉၼႃႇ၊ မိူင်းထႆးပၼ်ၵႃႈၶၼ်မၼ်းလီ ႁဝ်းၵေႃႈၶၢႆပၼ်မိူင်းထႆးၼႆႉ။ ႁဝ်းမီးတူဝ်လိူၵ်ႈၼမ်ဢႃႈ။ ဝၼ်းမိူဝ်ႈလဵဝ်ၼႆႉ တူဝ်လိူၵ်ႈသဵၼ်ႈတၢင်းၶွင် SSPP ၶၢႆၼႆႉ မၼ်းမီးသဵၼ်ႈတၢင်းလႂ်လူၺ်ႈ၊ ၶၢႆပၼ်ဝႃႉ ၶၢႆပၼ်ၵူဝ်းၵၢင်ႉ ၶၢႆပၼ်ပလွင်ၶႃႈၼႃႇ။ ပိူၼ်ႈပၼ်ၵႃႈၶၼ်မၼ်းၵႃႈႁိုဝ်ၵေႃႈ သူၸဝ်ႈၵေႃႈ ၵႃႈတေလႆႈၶၢႆၸိူင်ႉၼၼ်ၵူၺ်း။ တေဝႃႈဢဝ်ၵိၼ်ၼႆၵေႃႈ ၶဝ်ႈၽူတ်ႉသတ်း ၶဝ်ႈၶႄႇၶႅင်ၼႆႉ မၼ်းၸၢင်ႈမဵဝ်းပိူၼ်ႈၵိၼ်ၶႃႈလူးၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ လိုၵ်ႉၵေႃႈလိုၵ်ႉဢဝ်ၶႃႈၼေႃႈ၊ ၶႃႈၵေႃႈတေယွၼ်းပွၵ်ႈၵွၼ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်မႃးၵႄႈၶၢဝ်ႇ ဝၼ်းၽူႈၶၢၼ်ပၢၵ်ႇႁဝ်းၶႃႈ ၼႂ်းပွတ်းႁွင်ႇဢိတ်းၵၼ်ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။